မႂ်ႇသုင်ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ။ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ မိူဝ်ႈၼႆႉ ဝၼ်းထီႉ 25 လိူၼ်ထူၼ်ႈ 11 2020 ၶႃႈ။ ပီတႆးၶႃႈၵေႃႈ 2114 ၼႆႉ မိူဝ်ႈၼႆႉ ဝၼ်းပုတ်ႉၼႆႉၼေႃႈ ၶၢဝ်းယၢမ်း 4 မူင်း 45 ၼႃးထီးၶႃႈ ၼႂ်းမိူင်းၸိုင်ႈထႆး။ မႃးႁူပ်ႉၺႃးၵၼ်တင်းၶၢဝ်ႇၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶၢဝ်ႇၸၢႆးယွတ်ႈၼုမ်ႇ တေမီးသၢမ်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉ ၽူႈပၼ်ႁႅင်းႁဝ်းၶႃႈ ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၸုမ်းဢွၼ်ႁူဝ်ၼႃႈၵၢၼ်ငမ်းယဵၼ် PPST ၸတ်းႁဵတ်းပၢင်ၵုမ် ပွၵ်ႈၵမ်းထီႉ 12 ၼႂ်းပီ 2020 ၶႃႈ။ ဢေႃႈၶႃႈ ႁူဝ်ၶေႃႈၶၢဝ်ႇထီႉသွင် တပ်ႉသိုၵ်းၸိုင်ႈတႆး RCSS လႄႈ ၵူၼ်းမိူင်း ၸွႆႈထႅမ်ၵၼ်။ ႁူဝ်ၶေႃႈၶၢဝ်ႇထီႉသၢမ် သိုၵ်းမၢၼ်ႈလႄႈ သိုၵ်းလွႆတဢၢင်း TNLA ပဵၼ်ပၢင်တိုၵ်းၵၼ်ထႅင်ႈ တီႈဝဵင်းမိူင်းၵုတ်ႈၶႃႈ။ ဢေႃႈၶႃႈ ၵေႃႈ တၢင်းသူၼ်းသွင် ပီႈၼွင်ႉၶႃႈ ၶဝ်ႈမႃးတူၺ်းၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇ ၶွင်ပီႈၼွင်ႉၶႃႈ ထုၵ်ႇၸႂ်ၼႆၵေႃႈ ၸွႆႈၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၸွႆႈပိုၼ်ၽႄႈပၼ်ၶႃႈၼေႃႈ ပီႈၼွင်ႉတႆးၶႃႈ ပေႃးတေလႆႈႁူႉႁၼ်ၵႂႃႇထႅင်ႈတင်းၼမ်ၶႃႈ။ ဢေႃႈၶႃႈ ယဝ်ႉၵေႃႈ ယႃႇလိုမ်းၵူတ်းတိတ်းတၢမ်းဝႆႉပၼ်ၶႃႈ ပီႈၼွင်ႉၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ မိူဝ်ႈလၢႆးၵၢၼ် ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးၶႃႈ တီႈၶဝ်ႈမႃးၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇယူႇ ၵူႈၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ မိူဝ်ႈၼႆႉ ဝၼ်းထီႉ 25 လိူၼ်ထူၼ်ႈ 11 2020 လိူၼ် 12 မႂ်ႇ 12 ၶမ်ႈ ပီတႆး 2114 ၼႆႉ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸိူဝ်းလူင်းလၢႆးမိုဝ်း လိၵ်ႈၶေႃႈမၢႆ ၵိုတ်းတိုၵ်းၸိုင်ႈမိူင်းပတ်းပိုၼ်ႉ NCA SEAO ၸတ်းႁဵတ်းပၢင်ၵုမ် ၸုမ်းဢွၼ်တၢင်း ၼႃႈၵၢၼ်ငမ်းယဵၼ် PPST ပွၵ်ႈၵမ်းထူၼ်ႈ 12 ဝႃႈၼႆ။ ပၢင်ၵုမ် ၸုမ်းဢွၼ်ႁူဝ်ၼႃႈၵၢၼ်ငမ်းယဵၼ် PPST ပွၵ်ႈၵမ်းထီႉ 12 2020 ၼႆႉ ၸတ်းႁဵတ်းၵႂႃႇတီႈၼိူဝ် ဢွၼ်ႇလၢႆးလႄႈ ဝီႇတီႇဢူဝ်ႇၼႆႉ ၶေႃးသေၼႆႉၼေႃႈ ဢုပ်ႇဢူဝ်းၵၼ်ၵႂႃႇၼႆယဝ်ႉ။ ၼႂ်းပၢင်ၵုမ်ၼၼ်ႉၼႃႇ ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းလူင်ယွတ်ႈသိုၵ်း ပဵၼ်ႁူဝ်ၼႃႈ ၸုမ်းဢွၼ်ႁူဝ်ၼႃႈၵၢၼ်ငမ်းယဵၼ် PPST ၸူဝ်ႈၶၢဝ်းသေ မွၵ်ႇလၢတ်ႈၶေႃႈၵႂၢမ်း ပိုတ်ႇပၢင်ၵုမ်ၵႂႃႇဝႃႈ ဝၢႆးသေၸတ်းႁဵတ်းပၢင်ၵုမ်လူင် ပၢင်လူင် 21 ႁူဝ်ပၢၵ်ႇပီ ပွၵ်ႈၵမ်းသီႇယဝ်ႉ ႁဝ်းၶႃႈၶိုၼ်းၸတ်းႁဵတ်း ပၢင်ၵုမ် PPST လႄႈ ပၢင်ၵုမ်ၼႆႉ လွင်ႈယႂ်ႇတွၼ်ႈတႃႇ တမ်းဝၢင်းၶၵ်ႉၵၢၼ်ငမ်းယဵၼ် ဢၼ်တေ တၢင်းၼႃႈၼၼ်ႉယူႇယဝ်ႉ။ ၶၵ်ႉၵၢၼ်ငမ်းယဵၼ် ဢၼ်တေၵႂႃႇတၢင်းၼႃႈၼႆႉ တေဢဝ်လိၵ်ႈၶေႃႈမၢႆ မိူင်းႁူမ်ႈတုမ် တွၼ်ႈ 3 ပဵၼ်ငဝ်ႈၶၢမ်ႇပိုၼ်ႉသေ တမ်းဝၢင်းၵႂႃႇဝႃႈၼႆ။ ၼႂ်းပၢင်ၵုမ်ၼႆႉ ႁဝ်းၶႃႈတေဢုပ်ႇဢူဝ်းၵၼ်ၵႂႃႇ ၵၢၼ်မိူင်းၵၢၼ်သိုၵ်း လွင်ႈငမ်းယဵၼ် ဢၼ်ပဵၼ်ယူႇမီးယူႇယၢမ်းလဵဝ် ဝၢႆးပၢင်လိူၵ်ႈတင်ႈပီ 2020 ယဝ်ႉ ၶၵ်ႉၵၢၼ်ငမ်းယဵၼ် ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ် လွင်ႈၵႅတ်ႇၶႄႁႄႉၵင်ႈ ၵုမ်းထိင်းယူတ်းယႃၸိူဝ်ႉမႅင်း တၢင်းပဵၼ်ၶူဝ်ႇဝိတ်ႉ 2019 ဢိၵ်ႇၵူႈလွင်ႈလွင်ႈ ၼွၵ်ႈလိူဝ်သေၼၼ်ႉ တွၼ်ႈတႃႇတေ သိုပ်ႇၸတ်းႁဵတ်းလႆႈပၢင်ၵုမ် ပွၵ်ႈၵမ်းသီႇ တွၼ်ႈ 2 NCA SEAO သေဢမ်ႇၵႃး ၶၵ်ႉၵၢၼ်ငမ်းယဵၼ် ဢၼ်တေၵႂႃႇတၢင်းၼႃႈၼၼ်ႉၵေႃႈ တေလႆႈတမ်းဝၢင်းမူႇပိူင် ပေႃးတႅတ်ႈၼႅတ်ႈၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ပၢင်ၵုမ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆႉၼေႃႈ NCA SEAO ယဝ်ႉၵေႃႈ PPST ၼႆႉၼေႃႈ ပဵၼ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸိူဝ်းလူင်းလၢႆးမိုဝ်းလိၵ်ႈၶေႃႈမၢႆ ၵိုတ်းတိုၵ်းၸိုင်ႈမိူင်းပတ်းပိုၼ်ႉ NCA လႄႈ လူင်ပွင်ၸိုင်ႈမၢၼ်ႈၼႆႉၼေႃႈ ၵေႃႈၸတ်းႁဵတ်းပၢင်ၵုမ်ၵၼ်ၵႂႃႇ ပွၵ်ႈၵမ်းထူၼ်ႈ 12 ၼႆႉၼေႃႈ တႃႇတေတမ်းဝၢင်းၼႃႈၵၢၼ်ငမ်းယဵၼ်ၵႂႃႇထႅင်ႈ ဝၼ်းတႃႇမိူဝ်းၼႃႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵၢၼ်လူင်းလၢႆးမိုဝ်း NCA ၼႆႉၵေႃႈ တေလႆႈဝႃႈ ၶၢဝ်းတၢင်း 5 ပီ 6 ပီၼႆႉၼေႃႈ ၵူၺ်းဢမ်ႇပႆႇလႆႈ ၼႄၼမ်ႉၼႄတူဝ်သင် တႄႉတႄႉဝႃႈဝႃႈၼႆႉၼေႃႈ။ တေဝႃႈလီၵေႃႈဝႃႈ တေဝႃႈဢမ်ႇလီၼႆၵေႃႈဝႃႈၶႃႈ။ ၵွပ်ႈၼၼ် သင်ဝႃႈဝၼ်းၼိုင်ႈမႃး ပဵၼ်ၶိုၼ်ႈမႃး မိူင်းၾႅတ်ႇတရႄႇ မိူင်းတီႇမူဝ်ႇၶရေႇၸီႇၼႆႉၼေႃႈ ဢၼ်ၼၼ်ႉ ႁဝ်းၶႃႈၸင်ႇၵွႆႈဝႃႈ NCA ၼႆႉလီတႄႉၼႆႉၼေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈတေဝႃႈ NCA လီယဝ်ႉၼႆၵေႃႈ ဢမ်ႇပႆႇလၢတ်ႈလႆႈ 100% ၼႆႉၼေႃႈ။ တေဝႃႈဢမ်ႇလီၼႆၵေႃႈ ဝႃႈဢမ်ႇလႆႈမိူၼ်ၵၼ်ၶႃႈ။ ၵွပ်ႈၼၼ် မီးတၢင်းလီယဝ်ႉၵေႃႈ မီးတၢင်းႁၢႆႉၼႆႉၼေႃႈ။ ၵွႆးမၼ်းဢမ်ႇပႆႇထိုင်တီႈယိူင်းမၢႆ ဢမ်ႇပႆႇထိုင်တီႈယွတ်ႈ ႁွတ်ႈထိုင်တီႈပၢႆ ဢၼ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ၶႂ်ႈလႆႈၶႂ်ႈပဵၼ်ၼႆႉၼေႃႈ ၶႂ်ႈမီးသုၼ်ႇလႆႈသုၼ်ႇပဵၼ်ႁင်းၶေႃလႄႈ သုၼ်ႇတႅပ်းတတ်းဝႆႉႁင်းၶေႃၶႃႈ။ ဢေႃႈၶႃႈ သိုပ်ႇသေၼႆႉၶႃႈ မႃးတူၺ်းထႅင်ႈႁူဝ်ၶေႃႈၶၢဝ်ႇထီႉသွင်ၼႆႉၼေႃႈ တပ်ႉသိုၵ်းၸိုင်ႈတႆး RCSS လႄႈ SSA ၸွႆႈထႅမ်ၵၼ် ၵူၼ်းမိူင်းၼႂ်းပိုၼ်ႉတီႈ မီးလွင်ႈယၢပ်ႇၽိုတ်ႇ လွင်ႈႁႅင်းၵူၼ်း တႃႇပေႃႉၶဝ်ႈၼႆလႄႈ ဢိင်ၼိူဝ်ငဝ်းလၢႆးၼႂ်းပိုၼ်ႉတီႈသေ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS SSA လႆႈၵႂႃႇၸွႆႈပၢတ်ႇၶဝ်ႈ ၼႂ်းတူင်ႈၼႃးတီႈၼိုင်ႈလႄႈ ထႅင်ႈၽၢႆႇၼိုင်ႈသမ်ႉ ၵူၼ်းမိူင်းသိုဝ်ႉၶူဝ်းၸႂ်ႉတိုဝ်း ၼႂ်းၶၢဝ်းၵတ်းသေ ၸွႆႈထႅမ်ပၼ် ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS ၼႆယဝ်ႉ။ မိူဝ်ႈဝႃးဝၼ်းထီႉ 24 လိူၼ်ထူၼ်ႈ 11 2020 လိူၼ် 12 မႂ်ႇ 10 ၶမ်ႈ ပီတႆးၵေႃႈ 2114 ၼီႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS SSA လႆႈၵႂႃႇၸွႆႈပေႃႈမႄႈၵူၼ်းမိူင်း ပေႃႉၶဝ်ႈၼႂ်းတူင်ႈၼႃး ၸႄႈဝဵင်းၵေးသီး ၸိုင်ႈတႆးပွတ်းၸၢၼ်း တီႈၼိုင်ႈလႄႈ ယူႇတီႈၵူၼ်းမိူင်းၵေႃႈ ပဵၼ်ဢၼ်ယိၼ်းလီႁူမ်ၸူမ်းတႄႉသေ လႆႈႁဵတ်းၶဝ်ႈၽၵ်း ၶဝ်ႈၵိၼ်ၶဝ်ႈႁူမ်ႈမူႇၵၼ်ၵႂႃႇယူႇယဝ်ႉ။ ၼႂ်းဝၼ်းလဵဝ်ၵၼ်ၵူၺ်းၼင်ႇၵဝ်ႇ ၼၢင်းၶမ်းဢွင်ႇ လုင်းၶမ်း ပႃႈလွတ်ႈ ၸၢႆးၼၼ်ႇတႃႇ ၼၢင်းဝၼ်း လုင်းၵေႇသလႃႇ ပႃႈလူႇ ပီႈလွတ်ႈၶဝ်ၸိူဝ်းၼႆႉ ၸူဝ်ႈၶၢဝ်းႁဵတ်းၵၢၼ်တီႈမိူင်းထႆးသေ လႆႈၸူႉတုမ်ငိုၼ်း ၸွမ်းၼင်ႇပွင်ပဵၼ်လႆႈၽႂ်မၼ်းယဝ်ႉ သိုဝ်ႉမူင်တိၼ် 300 ၸုမ်ႇ ၸွႆႈထႅမ်ပၼ် ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS ဢၼ်တူင်ႉၼိုင်ပၵ်းသဝ်းဝႆႉၼႂ်း ၸႄႈဝဵင်းမိူင်းပၼ်ႇလႄႈ ႁႂ်ႈလႆႈႁႅင်းၸႂ်ၵေႃႉသိုၵ်း ၼၢင်းႁၢၼ်ၶဝ်ၵႂႃႇဝႃႈၼႆ။ ယူႇတီႈၽူႈမီးပုၼ်ႈၽွၼ်း RCSS ၵေႃႈလႆႈတၢင်တူဝ်ၵေႃႉသိုၵ်း လႄႈ ၼၢင်းႁၢၼ်ၶဝ်တင်းသဵင်ႈ ယိၼ်းၸူမ်းၶွပ်ႈၸႂ် ၸဝ်ႈတႃႇၼၶဝ်ၵူႈၵေႃႉယူႇၼႆယဝ်ႉ။ ၵူၼ်းမိူင်းၼႂ်းပိုၼ်ႉတီႈ ၸိူဝ်းယွၼ်းတၢင်းၸွႆႈထႅမ်မႃး လွင်ႈႁႂ်ႈၵူတ်ႇထတ်းပၼ်ယႃႈမဝ်းၵမ် ၸွမ်းၼႂ်းဝၢၼ်ႈၼွၵ်ႈ ႁႂ်ႈၵူတ်ႇထတ်းပၼ် ပၢႆးယူႇလီၵူၼ်းမိူင်း ယွၼ်ႉႁႅင်းၵူၼ်းတႃႇၸွႆႈ ၼႂ်းသူၼ်ႁႆႈၼႃးၼၼ်ႉ ဢိင်ၼိူဝ်ငဝ်းလၢႆးၼႂ်းပိုၼ်ႉတီႈသေ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS တေၶိုင်ပွင်ႁဵတ်းသၢင်ႈ ၸွႆႈထႅမ်ၵႂႃႇယူႇယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈဝႃႈ ၵူၼ်းသိုၵ်းၵေႃႈၸွႆႈၵူၼ်းမိူင်း ၵူၼ်းမိူင်းၼႆႉၵေႃႈၸွႆႈၵူၼ်းသိုၵ်းၼႆႉၼေႃႈ။ ႁဝ်းၶႃႈလူဝ်ႇလႆႈၸွႆႈထႅမ်ၵၼ်ၼႆႉၼေႃႈ။ သင်ဝႃႈဢမ်ႇၸွႆႈထႅမ်ၵၼ်ၼႆ တပ်ႉသိုၵ်းၸိုင်ႈတႆးႁဝ်းၶႃႈၵေႃႈ တႃႇတေတိုၵ်းလိုပ်ႈၽူႈၶဵၼ် ၵႂႃႇဝၼ်းတႃႇမိူဝ်းၼႃႈၼၼ်ႉၵေႃႈ တေလႆႈႁူပ်ႉတၢင်းယၢပ်ႇၽိုတ်ႇၼႆႉၼေႃႈ။ သင်ဝႃႈႁဝ်းၶႃႈၵူၼ်းမိူင်း ဢမ်ႇၸွႆႈထႅမ်ၵူၼ်းသိုၵ်း ၵူၼ်းသိုၵ်းၼႆႉၵေႃႈ ဢမ်ႇၸွႆႈထႅမ်ၵူၼ်းမိူင်းၼႆႉ မၼ်းလူဝ်ႇလႆႈၸွႆႈထႅမ်ၵၼ်ၶႃႈ။ ၵူၼ်းသိုၵ်းၵေႃႈပဵၼ်ၵူၼ်းမိူင်း ၵူၼ်းမိူင်းၵေႃႈပဵၼ်ၵူၼ်းသိုၵ်းၵူၺ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေဝႃႈပဵၼ်လွင်ႈလီၶႃႈ။ ၵူၼ်းမိူင်းၵေႃႈၸွႆႈထႅမ်ၵူၼ်းသိုၵ်း ၵူၼ်းသိုၵ်းၶႃႈၵေႃႈ ၸွႆႈထႅမ်ပၼ် ပေႃႈမႄႈၵူၼ်းမိူင်းၼႆႉၼေႃႈ ပၢတ်ႇၶဝ်ႈပၢတ်ႇငႃး ထႆသူၼ်ထႆၼႃး ၸႃႉၵႂႃႇၸိူဝ်းၼႆႉၶႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇၼႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉသၢမ်ၼႆႉၼေႃႈ ပၢင်တိုၵ်းသိုၵ်းမၢၼ်ႈလႄႈ သိုၵ်းလွႆတဢၢင်း TNLA တီႈမိူင်းၵုတ်ႈထႅင်ႈၶႃႈ။ သိုၵ်းမၢၼ်ႈလႄႈ သိုၵ်းလွႆတဢၢင်း TNLA ပဵၼ်ပၢင်တိုၵ်းၵၼ် ၸွမ်းသၼ်လွႆ ႁိမ်းဝၢၼ်ႈ ဢၼ်ယၢၼ်ၵႆၵၼ်တင်း ဝဵင်းမိူင်းၵုတ်ႈ မွၵ်ႈ 6 လၵ်းပၢႆၼၼ်ႉၼႃႇ သဵင်ႈၵွင်ႈသဵင်ႈမၢၵ်ႇ မေႃးပၼ်းၵႂႃႇသဵင်ႈဝႃႈၼႆ။ ၵူၼ်းမိူင်းၵုတ်ႈၵေႃႉၼိုင်ႈ ပွင်ႇၶၢဝ်ႇမႃးဝႃႈ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 11 2020 လိူၼ် 12 မႂ်ႇ 10 ၶမ်ႈ ပီတႆး 2114 ၼီႈ ၶၢဝ်းယၢမ်းၵၢင်ၶိုၼ်း မွၵ်ႈ 8 မူင်းၼၼ်ႉၼႃႇ သဵင်ၵွင်ႈသဵင်မၢၵ်ႇ မေႃးပၼ်းၵႂႃႇ ၽၢႆႇတၢင်းၸဵင်ႇႁွင်ႇဝၼ်းဢွၵ်ႇ ဝဵင်းမိူင်းၵုတ်ႈၼႆယဝ်ႉ။ ပၢင်တိုၵ်းပဵၼ်ၸွမ်းႁိမ်းႁွမ်း လွႆထၢတ်ႈတေႃႇ ႁိမ်းဝၢၼ်ႈပိင်းပိတ်ႉ ဢၼ်ယၢၼ်ၵႆၵၼ်တင်းဝဵင်းမိူင်းၵုတ်ႈ မွၵ်ႈ 6 လၵ်း ၸိူဝ်းၼၼ်ႉၼႆယဝ်ႉ။ ၵူၼ်းၼႂ်းပိုၼ်ႉတီႈလၢတ်ႈဝႃႈ သိုၵ်းမၢၼ်ႈလႄႈ သိုၵ်း TNLA ပဵၼ်ပၢင်တိုၵ်းၵၼ် ႁိမ်းဝဵင်း ၸွမ်းဝဵင်း ၵေႃႈလႆႈယိၼ်းသဵင်ၵွင်ႈသဵင်မၢၵ်ႇ ၶိုၼ်ႈမႃးယူႇ ယိၼ်းဝႃႈတႄႉ ၽၢႆႇသိုၵ်းမၢၼ်ႈ မၢတ်ႇၸဵပ်းသီႇၵေႃႉၼႆယဝ်ႉ။ ပၢင်တိုၵ်းပွၵ်ႈၵမ်းၼႆႉ ၵူၼ်းဝၢၼ်ႈၵမ်ႈၽွင်ႈ လႆႈၶၢႆႉပၢႆႈမႃးယူႇတီႈဝဵင်းမိူင်းၵုတ်ႈဝႃႈၼႆ။ ၸွမ်းႁိမ်းႁွမ်းဝဵင်းမိူင်းၵုတ်ႈၼႆႉ လွင်ႈၶဵင်ႇၶႅင်ၵၢၼ်သိုၵ်းတႄႉမီးယူႇ ပၢင်တိုၵ်းတႄႉ ဢမ်ႇပေႃးသူႈပဵၼ်ဝႃႈၼႆ။ ၵဵဝ်ႇလူၺ်ႈလွင်ႈဢၼ်လႆႈပဵၼ်ပၢင်တိုၵ်းၵၼ် မိူဝ်ႈဝႃးၶၢဝ်းယၢမ်းၵၢင်ၶိုၼ်းၼႆႉသေ ဢမ်ႇပႆႇလႆႈႁၼ် ၽၢႆႇသိုၵ်းမၢၼ်ႈလႄႈ ၽၢႆႇသိုၵ်း TNLA ပိုၼ်ၽၢဝ်ႇပဵၼ်တၢင်းၵၢၼ်ၼႆယဝ်ႉ။ ယွၼ်ႉဝႃႈ ၸူဝ်ႈၽွင်းယၢမ်းၼႆႉ ပဵၼ်ၶၢဝ်းယၢမ်းလူဝ်ႇဢဝ်မၢၵ်ႇၶဝ်ႈတဝ်ႈၼမ်ႉ ၵူၼ်းသိုၵ်း TNLA ၵေႃႈ ၶဝ်ႈတူင်ႉၼိုင်မႃးႁႅင်း။ ၽၢႆႇသိုၵ်းမၢၼ်ႈၵေႃႈ ၽိူမ်ႉထႅမ်ႁႅင်းသိုၵ်းႁၢဝ်ႈႁႅင်းလႄႈ ၵူၼ်းမိူင်းၵေႃႈ လႆႈမႆႈၸႂ် ၵူဝ်ပဵၼ်ပၢင်တိုၵ်းၵၼ်ထႅင်ႈ ဝႃႈၼႆ။ သိုၵ်းမၢၼ်ႈ ပိုၼ်ၽၢဝ်ႇၵိုတ်းတိုၵ်းၽၢႆႇလဵဝ်ဝႆႉ တေႃႇထိုင်လိူၼ်ထူၼ်ႈ 11 သဵင်ၽၢႆႇၸုမ်းသိုၵ်း TNLA ၵေႃႈ ၽူႈၶဝ်ႈၸုမ်းဢူၺ်းလီ သိုၵ်းပွတ်းႁွင်ႇသၢမ်ၸုမ်းၵေႃႈ ပိုၼ်ၽၢဝ်ႇၵိုတ်းတိုၵ်းၽၢႆႇလဵဝ်ဝႆႉမိူၼ်ၵၼ်ၼႃႇ တေႃႇထိုင်လိူၼ်ထူၼ်ႈ 12 သဵင်ႈ ဢမ်ႇၼၼ် တေႃႇထိုင်ပီသဵင်ႈၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈၸၢႆးၼုမ်ႇ ဢိင်ဢဝ်မႃးတီႈ ၶၢဝ်ႇၶွင်ဝႅပ်ႉသၢႆႉ တႆးလွတ်ႈလႅဝ်းၶႃႈ တႅမ်ႈတၢင်ႇဝႆႉၶႃႈ။ ဢေႃႈၶႃႈ ႁဝ်းၶႃႈတေလႆႈႁၼ်ဝႃႈ ပဵၵ်ႉသမ်ႉဝႃႈ သိုၵ်းမၢၼ်ႈ ပိုၼ်ၽၢဝ်ႇၼႆႉၼေႃႈ ၵိုတ်းပၢင်တိုၵ်းဝႆႉထႅင်ႈၽၢႆႇလဵဝ်ၼႆႉ တင်ႈတႄႇဝၼ်းထီႉ 1 လိူၼ်ထူၼ်ႈ 11 တေႃႇထိုင်ဝၼ်းထီႉ 30 လိူၼ်ထူၼ်ႈ 11 ၼႆႉၼေႃႈ ၶၢဝ်းတၢင်း 30 ဝၼ်းၶႃႈ။ ယဝ်ႉၵေႃႈ ထႅင်ႈၽၢႆႇၼိုင်ႈၵေႃႈ ၸုမ်းဢူၺ်းလီသိုၵ်းပွတ်းႁွင်ႇၼေႃႈ ဢၼ်မီးၸုမ်းသိုၵ်းၵူဝ်းၵၢင်ႉ MNDAA ယဝ်ႉၵေႃႈ သိုၵ်းလွႆတဢၢင်း TNLA သိုၵ်းယၶႅင်ႇ AA ၼႆႉၼေႃႈ သၢမ်ၸုမ်း ပဵၼ်ဢူၺ်းလီၵၼ်ၼႆႉၼေႃႈ ၵေႃႈ ပိုၼ်ၽၢဝ်ႇၵိုတ်းပၢင်တိုၵ်းၽၢႆႇလဵဝ်မိူၼ်ၵၼ်ၶႃႈ တေႃႇထိုင်လိူၼ်ထူၼ်ႈ 12 သဵင်ႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ တၢင်ႇၽၢႆႇၵေႃႈ ပိုၼ်ၽၢဝ်ႇၵိုတ်းပၢင်တိုၵ်းၽၢႆႇလဵဝ်ၼႆႉၼေႃႈ ၵူၺ်းပၢင်တိုၵ်းၵေႃႈ တိုၵ်ႉမီးယူႇၼႂ်းမိူင်းသၼ်လွႆ ၸိုင်ႈတႆးၶႃႈ ဢမ်ႇထၢတ်ႇဢမ်ႇဝၢႆးၼႆၵေႃႈ ဝႃႈလႆႈၶႃႈ။ ၵွပ်ႈၼၼ် ယွၼ်ႉၽေးပၢင်တိုၵ်းသေၼႆႉၼေႃႈ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းၼႆႉၵေႃႈ လႆႈပၢႆႈၽၢတ်ႇယၢၼ်ႁိူၼ်းယေး ပၢႆႈၽေးပၢင်တိုၵ်းၼႆႉၵေႃႈ မီးဝႆႉတင်းၼမ်ၶႃႈ။ ၵွပ်ႈၼၼ် ၶၢဝ်းၵတ်းၼႆႉ သင်ဝႃႈပဵၼ်လႆႈတႄႉ ပၢင်တိုၵ်းၼႆႉ လူဝ်ႇလႆႈလူတ်းယွမ်းလူင်းၵႂႃႇၼႆႉၼေႃႈ။ ၵွပ်ႈဝႃႈ သင်ဝႃႈပၢႆႈၽၢတ်ႇယၢၼ်ႁိူၼ်းယေး ၵေႃႈတေလႆႈမီးတွင်းယၢပ်ႇၽိုတ်ႇလွင်ႈ ၽႃႈႁူမ်ႇၶူဝ်းၼွၼ်းၼႆႉၼေႃႈ သိူဝ်ႈၶူဝ်း ၸႃႉၵႂႃႇၸိူဝ်းၼႆႉၶႃႈ။ ၵွပ်ႈဝႃႈမၼ်းပဵၼ်ၶၢဝ်းၵတ်းၼႆႉၼေႃႈ ၵေႃႈ ႁဝ်းၶႃႈတေလႆႈႁၼ်ဝႃႈ ပေႃးၶၢဝ်းၵတ်းၼႆႉၵေႃႈ တေၵတ်းတႄႉတႄႉၶႃႈ ၼႂ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈ။ ဢမ်ႇမိူၼ်ၼင်ႇမိူင်းၸိုင်ႈထႆးၼႆႉၼေႃႈ မိူင်းၸိုင်ႈထႆးတႄႉၵေႃႈ ဢမ်ႇပေႃးၵတ်းၵႃႈႁိုဝ်ၼႆႉၼေႃႈ။ ႁဝ်းၶႃႈတေလႆႈႁၼ်ဝႃႈ မၼ်းပဵၼ်မိူင်းယႂ်ႇမိူင်းလူင် လူတ်ႉၵႃးၵေႃႈၼမ် ၾႆးၾႃႉ ႁူင်းငၢၼ်းသင် ၸိူဝ်းၼႆႉၵေႃႈၼမ်တႄႉတႄႉၶႃႈ။ ၵွပ်ႈၼၼ် မိူင်းသၼ်လွႆ ၸိုင်ႈတႆးႁဝ်းၶႃႈၼၼ်ႉ ဢမ်ႇမီးလူတ်ႉၵႃးၼမ် ယဝ်ႉၵေႃႈ ဢမ်ႇမီးႁူင်းငၢၼ်းၼမ်ၼႆႉၼေႃႈ။ ၵွပ်ႈၼၼ် မၼ်းပဵၼ်ထိူၼ်ႇၶိူဝ်းပႃႇမႆႉ တူၼ်ႈမႆႉတူၼ်ႈတွၵ်ႇၵေႃႈၼမ်တႄႉတႄႉၶႃႈ မိူင်းသၼ်လွႆ ၸိုင်ႈတႆးႁဝ်းၶႃႈၼႆႉၼေႃႈ။ ႁဵတ်းႁႂ်ႈမၼ်းၵတ်းတႄႉတႄႉၶႃႈ။ ပေႃးၶၢဝ်းၵတ်းၼႆႉၼေႃႈ လူဝ်ႇလႆႈမီးသိူဝ်ႈၶူဝ်းၼမ်ၼမ်ၼႆႉၼေႃႈ သိူဝ်ႈၶူဝ်းၼႃၼႃၶႃႈ။ ပေႃးဢမ်ႇၼၼ် မၼ်းတေၵတ်းၼႆႉၼေႃႈ ၼွၼ်း ပေႃးဢမ်ႇၶႂ်ႈလပ်းၼႆႉၼေႃႈ ပေႃးၶၢဝ်းၵတ်းမႃးထိုင် သင်ဝႃႈမီးသိူဝ်ႈၶူဝ်းၼႃၼႆႉၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ။ ၵွႆႈမႃးႁူပ်ႉၺႃးၵၼ်ထႅင်ႈဝၼ်းၼႃႈ မႂ်ႇသုင်ၶႃႈ။